မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 8 လိူၼ်ဢွၵ်ႇထူဝ်ႇပႃႇ ပီ 2025 မိူဝ်ႈၼႆႉ ယၢမ်းၵၢင်ဝၼ်း မွၵ်ႈ 11 မူင်းၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇတီႈဝဵင်းမိူင်းငေႃႉ ၼႂ်းၸႄႈဝဵင်းၵျွၵ်ႉမႄး ႁဵတ်းႁႂ်ႈၸၢၵ်ႇမၢၵ်ႇတိူဝ်ႉၺႃးႁိူၼ်းယေးလႄႈ တိူဝ်ႉၺႃးၵူၼ်းမိူင်းသွင်ၵေႃႉ လူႉတၢႆထင်တီႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈဝဵင်းမိူင်းငေႃႉ လၢတ်ႈတီႈႁဝ်းၶႃႈဝႃႈ ၵူၼ်းမိူင်းဢၼ်တိူဝ်ႉၺႃးၸၢၵ်ႇမၢၵ်ႇသေ လႆႈလူႉတၢႆၵႂႃႇၼႆႉ တေပဵၼ်သွင်ၵေႃႉၽူဝ်မေး ၸိုဝ်ႈႁွင်ႉ ဢူးသျေႇႁူင်ႇ ပဵၼ်ၵူၼ်းလူင်ပွၵ်ႉမၢၼ်ႈလူင်လႄႈ ပႃႇလႃႉယဵၼ်ႇၵေႃႈပဵၼ်မေးၼၢင်း။ လိူဝ်ၼၼ်ႉ ဢၼ်တိူဝ်ႉၺႃးၸၢၵ်ႇမၢၵ်ႇသေ မၢတ်ႇၸဵပ်းသမ်ႉ မီးထႅင်ႈၼိုင်ႈၵေႃႉ။ ႁိူၼ်းယေးၵူၼ်းမိူင်းၸိူဝ်းၼႆႉၵေႃႈ ၺႃးၸၢၵ်ႇမၢၵ်ႇလူႉၵွႆၵႂႃႇထႅင်ႈတင်းၼမ်ၼႆၶႃႈ။ မိူၼ်ၼၼ်ၼင်ႇၵဝ်ႇ မိူဝ်ႈဝႃး ဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉၵေႃႈ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇတီႈဝၢၼ်ႈမႆႉႁုင်းၶမ်း ၼႂ်းဝဵင်းမိူင်းလူင် ၸႄႈဝဵင်းၵျွၵ်ႉမႄး။ မိူဝ်ႈဝႃးၼႆႉၵေႃႈ တိူဝ်ႉၺႃးၵူၼ်းဝၢၼ်ႈ လႆႈလူႉတၢႆၵႂႃႇမွၵ်ႈ 10 ၵေႃႉ။ ၼႂ်းၼၼ်ႉ ပႃးလုၵ်ႈဢွၼ်ႇ ဢႃႇယု 2 ၶူပ်ႇၵေႃႉၼိုင်ႈ။ လိူဝ်ၼၼ်ႉ ၵူၼ်းဝၢၼ်ႈဢၼ်ၺႃးၸၢၵ်ႇမၢၵ်ႇ မၢတ်ႇၸဵပ်းသမ်ႉ မီးၵႂႃႇသၢမ်ၵေႃႉၼႆၶႃႈ။ တီႈဝဵင်းၵျွၵ်ႉမႄးၼႆႉ သိုၵ်းမၢၼ်ႈပိုၼ်ၽၢဝ်ႇယိုတ်းလႆႈၶိုၼ်း တင်ႈတႄႇဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉမႃး။ ၵူၺ်းၵႃႈ တေႃႇထိုင်ယၢမ်းလဵဝ် သိုၵ်းမၢၼ်ႈတိုၵ်ႉၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇၵူႈမိုဝ်ႉၵူႈဝၼ်း။ ဢၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇၼႆႉ လိူဝ်သေဝဵင်းၵျွၵ်ႉမႄးယဝ်ႉ မိူၼ်ၼင်ႇဝဵင်းသီႇပေႃႉ ဝဵင်းၼမ်ႉသၼ်ႇ လႄႈ ဝဵင်းၼမ်ႉတူႈ ၸိူဝ်းၼႆႉၵေႃႈ တိုၵ်ႉပွႆႇမၢၵ်ႇယူႇၶိုၵ်ႉၶိုၵ်ႉယႂ်ႇယႂ်ႇ။ ယွၼ်ႉသိုၵ်းမၢၼ်ႈပွႆႇမၢၵ်ႇသႂ်ႇဢွင်ႈတီႈၵူၼ်းမိူင်းယူႇသဝ်းၼႆႉသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈလူႉတၢႆၵႂႃႇတင်းမူတ်း 18 ၵေႃႉ။ ဢၼ်မၢတ်ႇၸဵပ်းၵေႃႈ ဢမ်ႇယွမ်း 22 ၵေႃႉယဝ်ႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်းၶႃႈ။ ႁဝ်းၼၢင်းမူသႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။